မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈထီႉ 3 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈၵၢၼ်ၶဝ်ႈဢွၵ်ႇမိူင်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ဝႃႈ သင်ဝႃႈပဵၼ်ႁႅင်းၵၢၼ်ယၢၼ်မိူင်း ယိပ်းဝႆႉပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉသေ ဢဝ်တင်းပပ်ႉၶၢမ်ႈမိူင်းမႃးဢႅဝ်ႇၶိုၼ်းႁိူၼ်း ၸွင်ႇတေလႆႈၶႃႈ ၶၵ်ႉတွၼ်ႈမီးၸိူင်ႉႁိုဝ်ၼႆၼေႃႈ။ ဝူင်ႈဝၢင်းၼႆႉၵေႃႈ လႆႈႁၼ်ပီႈၼွင်ႉၶႃႈၶဝ် ဢွၼ်ၵၼ်တိုၼ်ႇတူၵ်းဢူၵ်းတူၵ်းၸႂ်ၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ လႆႈႁၼ်ၵူၼ်းမၢင်ၸိူဝ်း ဢဝ်တင်းပပ်ႉၶၢမ်ႈမိူင်းမႃးဢႅဝ်ႇတီႈႁိူၼ်းသေ ၽိူဝ်ႇဝႃႈတေပွၵ်ႈၵႂႃႇၶိုၼ်းတီႈမိူင်းထႆးၼၼ်ႉ ႁူပ်ႉထူပ်းၺႃးလွင်ႈၶွင်ႉၶမ် ၽူႈမီးပုၼ်ႈၽွၼ်းၶဝ်ၼၼ်ႉ ဢမ်ႇပၼ်ၶႂၢင်ႉႁႂ်ႈဢွၵ်ႇမိူင်း ဢမ်ႇပၼ်ၶိုၼ်ႈႁိူဝ်းမိၼ် လွင်ႈၼႆႉမၼ်းပဵၼ်ၸိူင်ႉႁိုဝ်လႄႈ ၸိူဝ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၵ်ႉတွၼ်ႈ တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ယိပ်းဝႆႉပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ဢမ်ႇဝႃႈတေပဵၼ်သီလႅင်ႁႃႉ သီၶဵဝ်ႁႃႉ လႄႈၸိူဝ်းၼႆႉၼေႃႈ ဢၼ်ႁဵတ်းၵၢၼ်ယူႇဝႆႉတီႈၼႂ်းမိူင်းထႆးသေၵေႃႈ ၶႂ်ႈပွၵ်ႈဢႅဝ်ႇၶိုၼ်းႁိူၼ်း ႁဵတ်းၸိူင်ႉၼႆၼႆႉၶႃႈၼႃႈ။ ထီႉၼိုင်ႈ ဢၼ်လမ်ႇလွင်ႈလိူဝ်သေပိူၼ်ႈၼႆႉ ပီႈၼွင်ႉၶႃႈ တေလႆႈၵႂႃႇယွၼ်း re-entry ၼႆၶႃႈဢေႃႈ။ ဢၼ်ၼႆႉၼႆႉ လွင်ႈယႂ်ႇၼႃႇၶႃႈ။ သင်ၸိူဝ်ႉၼင်ႇဝႃႈ ပီႈၼွင်ႉႁဝ်းၶႃႈ ဢမ်ႇလႆႈၵႂႃႇယွၼ်း re-entry ၼႆသေ ဢွၵ်ႇမိူင်းၵႂႃႇ မိူဝ်ႈၽူႈမီးပုၼ်ႈၽွၼ်းၶဝ် တွၵ်ႇၸုမ်ႈပၼ်ၼၼ်ႉၼႆ မၼ်းမီးတီႈပွင်ႇၵႂၢမ်းမၢႆဝႃႈ ဝီႇသႃႇပီႈၼွင်ႉၶႃႈၼၼ်ႉ သုတ်းသဵင်ႈယဝ်ႉၼႆၶႃႈဢေႃႈ။ လွင်ႈတီႈဝႃႈ ၵႂႃႇယွၼ်း re-entry ဢၼ်ဝႃႈၼၼ်ႉတႄႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ပိူဝ်ႈတႃႇယွၼ်းၶႂၢင်ႉပွၵ်ႈၶဝ်ႈမႃးၶိုၼ်းထႅင်ႈၵမ်းၼိုင်ႈၼႆၶႃႈ။ ၵႃႈၶၼ်မၼ်းၼႆႉတႄႉၵေႃႈ တေမီးသွင်သႅၼ်းၶႃႈ။ တႃႇၶဝ်ႈဢွၵ်ႇလႆႈၼိုင်ႈပွၵ်ႈၼႆႉ 1000 ဝၢတ်ႇလႄႈ တႃႇၶဝ်ႈဢွၵ်ႇလႆႈလၢႆပွၵ်ႈလၢႆၵမ်းၼႆႉသမ်ႉ 3800 ဝၢတ်ႇ ၸိူင်ႉၼႆဢေႃႈ။ သမ်ႉတေလႆႈၵႂႃႇတီႈလႂ်ၼႆၵေႃႈ ၵႂႃႇတီႈလုမ်းၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ၼႂ်းပိုၼ်ႉတီႈ ဢၼ်တီႈပီႈၼွင်ႉၶႃႈယူႇၼၼ်ႉၼႆၶႃႈဢေႃႈ။ ၶၵ်ႉတွၼ်ႈထီႉသွင်ၶႃႈ ဢွၼ်တၢင်းတီႈပီႈၼွင်ႉၶႃႈ တေဢွၵ်ႇၶၢဝ်းတၢင်းၼႆႉ ႁႂ်ႈလႆႈၵူတ်ႇထတ်းတူၺ်း ဢႃႇယုဢသၢၵ်ႈပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ တူဝ်ၸဝ်ႈၵဝ်ႇ ဢႃႇယုမၼ်းတေလႆႈလိူဝ်ဝႆႉ တီႈဢေႇသုတ်းမၼ်းၼႆႉ 6 လိူၼ်ၶႃႈ။ ထတ်းတူၺ်းပႃးဝႃႈ ဝီႇသႃႇတူဝ်ၸဝ်ႈၵဝ်ႇၼၼ်ႉ ဢႃႇယုဢသၢၵ်ႈမၼ်းတေမူတ်းမိူဝ်ႈလႂ် ယဝ်ႉၵေႃႈထႅင်ႈဢၼ်ၼိုင်ႈၵေႃႈ ဝႂ်ၶႂၢင်ႉႁဵတ်းၵၢၼ်ၶႃႈၼေႃႈ ဢႃႇယုမၼ်းတေမူတ်းမိူဝ်ႈလႂ်ၼႆ လႄႈၸိူဝ်းၼႆႉ ႁဝ်းၶႃႈလူဝ်ႇလႆႈထတ်းတူၺ်း ႁဵတ်းၸိူင်ႉၼႆၶႃႈၼႃႈ။ ၵမ်းၼႆႉ မိူဝ်ႈဝႃႈပီႈၼွင်ႉႁဝ်းၶႃႈ ဢွၵ်ႇၶၢဝ်းတၢင်းၶႃႈၼေႃႈ လုၵ်ႉတီႈမိူင်းထႆးသေၵေႃႈ ၶီႇႁိူဝ်းမိၼ် ၶဝ်ႈမႃးတီႈၼႂ်းမိူင်းႁူမ်ႈတုမ်ယဝ်ႉ ပေႃးဝႃႈၼႆၸိုင်ၼႆ ထီႉၼိုင်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼႆႉၵေႃႈ တေလႆႈၵႂႃႇလၢႆးငၢၼ်းတူဝ်ၼႆၶႃႈဢေႃႈၼေႃႈ။ ဢမ်ႇဝႃႈပီႈၼွင်ႉၶႃႈ တေၶဝ်ႈမိူင်းမႃးလူၺ်ႈတၢင်းၵႃးႁႃႉ တၢင်းႁိူဝ်းမိၼ်ၵေႃႈယဝ်ႉၶႃႈ ပေႃးဝႃႈဢဝ်တၢင်းပပ်ႉၶၢမ်ႈမိူင်းသေၶဝ်ႈၼႆၶႃႈၼႃႈ တေလႆႈၵႂႃႇတီႈၶဝ်ႇတိူဝ်ႇ တီႈႁွင်ႈၵၢၼ်လူင်ၾၢႆႇႁႅင်းၵၢၼ်ၶႃႈၼေႃႈ ပိူဝ်ႈတႃႇၵႂႃႇလူင်းၸိုဝ်ႈဝႃႈ ဢေႃႈ ၶႃႈႁဝ်းၸိုဝ်ႈဝႃႈၸိူင်ႉၼႆၸိူင်ႉၼႆ ပဵၼ်ႁႅင်းၵၢၼ်ဢေႃႈ ပွၵ်ႈမႃးၶႃႈ မႃးဢႅဝ်ႇႁိူၼ်းယေးၶႃႈၼႆၶႃႈၼေႃႈ။ ဢၼ်ၼႆႉလမ်ႇလွင်ႈတႄႉတႄႉ သင်ၸိူဝ်ႉၼင်ႇဝႃႈ ပီႈၼွင်ႉၶႃႈ ဢမ်ႇလႆႈၵႂႃႇလူင်းၸိုဝ်ႈ ဢမ်ႇၼၼ်ၵေႃႈ ၵႂႃႇလၢႆးငၢၼ်းတူဝ် မိူဝ်ႈၽွင်းၶဝ်ႈႁွတ်ႈၽႅဝ်ၶိုၼ်းမိူင်း ပေႃးဝႃႈၼႆၸိုင်ၼႆ ပွင်ႇဝႃႈပီႈၼွင်ႉၶႃႈၼၼ်ႉ ႁဵတ်းၽိတ်းပိူင်လႄႈ သင်ဝႃႈပီႈၼွင်ႉႁဝ်းၶႃႈ ယိုၼ်ႈလိူင်ႈတႃႇတေယွၼ်းၶႂၢင်ႉဢွၵ်ႇၼွၵ်ႈမိူင်း ၵႂႃႇတီႈၼေႇပျီႇတေႃႇ ပေႃးဝႃႈၼႆၸိုင်ၼႆ ပီႈၼွင်ႉႁဝ်းၶႃႈ ၸၢင်ႈဢမ်ႇလႆႈၶႂၢင်ႉတႃႇတေဢွၵ်ႇၶိုၼ်းၼွၵ်ႈမိူင်းၼႆၶႃႈဢေႃႈ။ ၵမ်းၼႆႉ မိူဝ်ႈဝႃႈပီႈၼွင်ႉၶႃႈ ထိုင်ယဝ်ႉ ၵႂႃႇလၢႆးငၢၼ်းတူဝ်တီႈၶဝ်ႇတိူဝ်ႇ ႁၢင်ႈႁဵတ်းၸိူင်ႉၼႆယဝ်ႉယဝ်ႉၶႃႈၼေႃႈ ၵေႃႈယူႇတီႈႁေႃတီႈႁိူၼ်း ၵိၼ်ၵျေႃႇဢႅဝ်ႇလႄႈ ယဝ်ႉ ၵမ်းၼႆႉသမ်ႉ ႁၢင်ႈႁႅၼ်းတေပွၵ်ႈၶိုၼ်းမိူင်းထႆးယဝ်ႉၼႆၸိုင် ပီႈၼွင်ႉႁဝ်းၶႃႈ တေလႆႈႁဵတ်းၸိူင်ႉႁိုဝ်လႃႇၼႆၼေႃႈ။ ပီႈၼွင်ႉၶႃႈ ၸိူဝ်းဢၼ်ယိပ်းဝႆႉပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ PJ လႄႈတင်းဝႂ် OWIC ၼႆႉ ပီႈၼွင်ႉႁဝ်းၶႃႈ တေလႆႈယိုၼ်ႈလွင်ႈတၢင်းယွၼ်းၶႂၢင်ႉ ၵႂႃႇတီႈႁွင်ႈၵၢၼ်လူင်ၾၢႆႇၵၢၼ်ငၢၼ်း တီႈဝဵင်းလူင်ၼေႇပျီႇတေႃႇၶႃႈ။ တၢင်ႇၽိုၼ်လိၵ်ႈၽိုၼ်လၢႆးၼႆႉ ၵႂႃႇတၢင်းပၢႆသၼီးၶႃႈၼေႃႈ ဢၼ်ပိူၼ်ႈႁပ်ႉသူင်ႇၽိုၼ်လိၵ်ႈၽိုၼ်လၢႆးၼၼ်ႉၶႃႈၼႃႇ။ ဢမ်ႇၼၼ်ၵေႃႈ ယိုၼ်ႈၽၢၼ်ႇတၢင်းဢေႇၵျႅၼ်ႇသီႇ ၸိူင်ႉၼႆၶႃႈဢေႃႈ။ တေလႆႈႁဵတ်းလူင်ႈၼႃႈတီႈဢေႇမၼ်းၼႆႉ 5 ထိုင် 10 ဝၼ်း ဢွၼ်တၢင်းတီႈပီႈၼွင်ႉၶႃႈ တေဢွၵ်ႇၶၢဝ်းတၢင်းၶႃႈ။ ပေႃးဝႃႈပီႈၼွင်ႉၶႃႈ ယိုၼ်ႈၵႂႃႇယဝ်ႉ ပေႃးဝႃႈၼႆၸိုင်ၼႆ ႁႂ်ႈပီႈၼွင်ႉၶႃႈ ထတ်းတူၺ်းလၢႆးၸိုဝ်ႈ ပိူၼ်ႈတေပိုၼ်ၽၢဝ်ႇလၢႆးၸိုဝ်ႈပီႈၼွင်ႉၶႃႈၼႆႉ ဢွၵ်ႇမႃးတီႈ ထႄႇလီႇၵရႅမ်ႇၶႃႈ။ ၶဝ်ႈၵႂႃႇတူၺ်းတီႈၽဵၵ်ႉ ဢၼ်မၼ်းတေမီးၸိုဝ်ႈမၼ်းၶႃႈၼေႃႈ သဵပ်ႉ မႅၵ်ႉၵႅတ်ႉသျိၼ်း ၼႆၶႃႈ။ မၼ်းပဵၼ်ႁွင်ႈၵၢၼ်လူင်ၾၢႆႇလူင်ပွင်ၸိုင်ႈၶဝ် ပိူၼ်ႈတေပိုၼ်ၽႄႈဢွၵ်ႇမႃးတၢင်းၼၼ်ႉၶႃႈ။ သင်ၸိူဝ်ႉၼင်ႇဝႃႈ ဢမ်ႇမီးၸိုဝ်ႈပီႈၼွင်ႉၶႃႈ ၼႂ်းသဵၼ်ႈၸိုဝ်ႈဢၼ်လူင်ပွင်ၸိုင်ႈၶဝ်ပိုၼ်ၽၢဝ်ႇမႃး ပေႃးဝႃႈၼႆၸိုင်ၼႆ လဝက တေႃးမေႃး တီႈၵႂၢင်ႈႁိူဝ်းမိၼ်ၼၼ်ႉ ၶဝ်ၵေႃႈတေဢမ်ႇပၼ်ၶႂၢင်ႉႁႂ်ႈပီႈၼွင်ႉၶႃႈ ဢွၵ်ႇမိူင်းၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉဝႃႈဝႃႈၼႆၶႃႈဢေႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ပီႈၼွင်ႉၶႃႈ ဢဝ်တင်းပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ႁေ ၶဝ်ႈမႃးဢႅဝ်ႇႁိူၼ်းႁေ ဢွၵ်ႇၵႂႃႇၶိုၼ်း ႁဵတ်းၸိူင်ႉၼႆမၼ်းလႆႈၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ မၼ်းဢမ်ႇလႆႈယဝ်ႉၼႆၶႃႈ။ ၶၵ်ႉတွၼ်ႈဢၼ်ၼႆႉၼႆႉ တၢင်းၾၢႆႇလူင်ပွင်ၸိုင်ႈၶဝ် ပိူၼ်ႈပိုၼ်ၽၢဝ်ႇဢွၵ်ႇမႃး ၸဵမ်မိူဝ်ႈႁူဝ်ပီ 2026 တီႈပူၼ်ႉမႃးၼၼ်ႉယဝ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ်ၵေႃႈ လႆႈဢဝ်မႃးပွင်ႇလႅင်းပၼ်ပီႈၼွင်ႉၶႃႈယူႇၼႆၶႃႈဢေႃႈ။ သင်ဝႃႈပီႈၼွင်ႉၶႃႈ တီႈဢၼ်ထွမ်ႇၶၢဝ်ႇငၢဝ်းယူႇတႃႇသေႇတႄႉၵေႃႈ တေႁပ်ႉႁူႉယူႇၶႃႈၼႃႇ။ တွၼ်ႈတႃႇၵူၼ်းတီႈဢမ်ႇထွမ်ႇၶၢဝ်ႇထွမ်ႇငၢဝ်းတႄႉၵေႃႈ ဢမ်ႇလႆႈႁပ်ႉႁူႉႁေၵေႃႈ မိူဝ်ႈလဵဝ်ၵေႃႈ တေလႆႈဝႃႈ ယႃႇၽိုတ်ႇၵႂႃႇၶႃႈၼေႃႈ။ ပေႃးဝႃႈပဵၼ်ၸိူင်ႉၼႆၶႃႈၼႃႇ။ ဢၼ်ပီႈၼွင်ႉၶႃႈလီၾၢင်ႉၼႆႉ သင်ၸိူဝ်ႉၼင်ႇဝႃႈ ပီႈၼွင်ႉၶႃႈလူင်းၵႂၢင်းႁိူဝ်းမိၼ်ယဝ်ႉ ဢမ်ႇၸႂ်ႈႁႃႉ၊ ပီႈၼွင်ႉႁဝ်းၶႃႈ ဢမ်ႇလႆႈၵႂႃႇလၢႆးငၢၼ်းတူဝ်တီႈၶဝ်ႇတိူဝ်ႇ ဢၼ်တီႈဝႃႈမႃးမိူဝ်ႈၵႆႈၼၼ်ႉၼႆၸိုင် ပိူၼ်ႈၵေႃႈတေဢဝ်ပီႈၼွင်ႉၶႃႈ ၶဝ်ႈပႃးသဵၼ်ႈၸိုဝ်ႈ တီႈဝႃႈႁဵတ်းဢမ်ႇထုၵ်ႇမႅၼ်ႈ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးပႅၼ်ႇ တႃႇတေယွၼ်းၶႂၢင်ႉတီႈၼေႇပျီႇတေႃႇ တႃႇႁႂ်ႈမီးသုၼ်ႇဢွၵ်ႇၶိုၼ်းၼွၵ်ႈမိူင်းၵေႃႈ ယၢပ်ႇယဝ်ႉ ႁဵတ်းၸိူင်ႉၼႆၶႃႈၼႆႉ။ ၵမ်းၼႆႉသမ်ႉၼႆ မိူဝ်ႈဝႃႈပီႈၼွင်ႉႁဝ်းၶႃႈ ယိုၼ်ႈလိူင်ႈယိုၼ်ႈလၢဝ်းၵႂႃႇတီႈၼေႇပျီႇတေႃႇယဝ်ႉ ဢမ်ႇၸႂ်ႈႁႃႉ၊ ပိူၼ်ႈၵေႃႈတေထတ်းတႃႇလၢႆမဵဝ်းယဝ်ႉၶႃႈၼႆႉ။ တူဝ်ယၢင်ႇပိူင်တႅၵ်ႈမၼ်း tax information ၵေႃႈၶွၼ်ႇၼၼ်ႉယဝ်ႉၶႃႈ။ ပိူၼ်ႈၵေႃႈတေတူၺ်းဝႃႈ ဢေႃႈ ႁႅင်းၵၢၼ်ယၢၼ်မိူင်းၵေႃႉၼႆႉ ၸွင်ႇသႂ်ႇၶွၼ်ႇဢႃႈၼႄႇ၊ ဢဝ်ၵႂႃႇမႃး ပိူၼ်ႈၵေႃႈတေထတ်းယွၼ်ႉလင်ပႃးၶႃႈဢေႃႈ။ ၵႂႃႇႁဵတ်းၵၢၼ်တီႈၼႂ်းမိူင်းထႆးလူးၼႄႇ ၸွင်ႇလႆႈသႂ်ႇၶွၼ်ႇႁႃႉၼႄႇ ၼိုင်ႈ သွင် သၢမ် တေထတ်းယဝ်ႉၶႃႈ။ ယဝ်ႉၵေႃႈ ပီႈၼွင်ႉၶႃႈ ၸိူဝ်းဢၼ်သႂ်ႇၶွၼ်ႇၼႆႉၵေႃႈ ႁႂ်ႈလႆႈထၢႆႇပႃး သၢၵ်ႈသေႇလၵ်းထၢၼ် ၵၢၼ်ဢူၼ်းငိုၼ်း မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ႁဝ်းၶႃႈၵေႃႈ လႆႈငိၼ်းယူႇၶႃႈလူးၼေႃႈ ၶၢဝ်ႇဝႃႈ လူင်ပွင်ၸိုင်ႈၶဝ် ႁႂ်ႈပီႈၼွင်ႉႁႅင်းၵၢၼ်ၼႆႉ ဢူၼ်းငိုၼ်းပွၵ်ႈၶိုၼ်းႁိူၼ်း တီႈဢေႇမၼ်းၼႆႉ 25% ၶွင်လၢႆးလႆႈ ပိူၼ်ႈ ႁႂ်ႈၼႆႉ ႁႂ်ႈပီႈၼွင်ႉၶႃႈ ဢဝ်သၢၵ်ႈသေႇလၵ်းထၢၼ်ဢၼ်ၼႆႉၼႆႉ ၼႄပၼ်ပႃးၶႃႈ။ တွၼ်ႈတႃႇၵူၼ်းတီႈဢၼ်ဢမ်ႇလႆႈယိုၼ်ႈၶွၼ်ႇၼႆၵေႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးၵဵပ်းၶွၼ်ႇၵမ်းလိုၼ်း ႁဵတ်းၼႆၼၼ်ႉၼႃႇၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းႁူဝ်ႁုပ်ႈႁုပ်ႈမၼ်းၼႆၵေႃႈ ၶေႃႈထီႉၼိုင်ႈ ၾင်ႇတၢင်းမိူင်းထႆးၼႆႉ ႁႂ်ႈပီႈၼွင်ႉၶႃႈၵႂႃႇယွၼ်း re-entry ၶႃႈ ႁႂ်ႈၶႅမ်ႉလႅပ်ႈလီငၢမ်းၶႃႈၼေႃႈ။ ၵူၺ်းၼႃႇ ပီႈၼွင်ႉၶႃႈ မၢင်ၸိူဝ်းတီႈဢၼ်ပွၵ်ႈၶိင်ႇၶၢဝ်းသွၼ်းၼမ်ႉ မၢင်ပွၵ်ႈမၢင်လႂ် လူင်ပွင်ၸိုင်ႈတၢင်းမိူင်းထႆး ပိူၼ်ႈၵေႃႈယွၼ်ႇယၢၼ်းပၼ်ၶႃႈၼႃႇ။ ပေႃးဝႃႈဢမ်ႇၸႂ်ႈၶိင်ႇၶၢဝ်းသွၼ်းၼမ်ႉႁႃႉ ပိူၼ်ႈယွၼ်ႇယၢၼ်းပၼ်ၼႆတႄႉၵေႃႈ ပီႈၼွင်ႉၶႃႈ တေပွၵ်ႈၶိုၼ်းမိူင်းႁူမ်ႈတုမ်ႁႃႉ ဢမ်ႇၼၼ်ၵႂႃႇဢႅဝ်ႇၼွၵ်ႈမိူင်းႁႃႉ ၼႆၼၼ်ႉ ပိူဝ်ႈတႃႇႁၵ်ႉသႃဝီႇသႃႇ ပီႈၼွင်ႉႁဝ်းၶႃႈ တေလႆႈၵႂႃႇယွၼ်း re-entry ၶႃႈ။ ထီႉသွင် ပေႃးဝႃႈႁွတ်ႈထိုင်ယဝ်ႉၼႆၸိုင် တေလႆႈၵႂႃႇလၢႆးငၢၼ်းတူဝ် တီႈၶဝ်ႇတိူဝ်ႇ တီႈႁွင်ႈၵၢၼ်ၾၢႆႇႁႅင်းၵၢၼ် ၵမ်းလဵဝ်ၼႆၶႃႈ။ ထီႉသၢမ် ဢွၼ်တၢင်းတီႈတေပွၵ်ႈမႃးၶိုၼ်းမိူင်းထႆးၼၼ်ႉ ပီႈၼွင်ႉၶႃႈ တေလႆႈယိုၼ်ႈယွၼ်းၶႂၢင်ႉဢွၵ်ႇမိူင်း ၵႂႃႇတီႈၼေႇပျီႇတေႃႇၶႃႈ။ ဢၼ်ၼႆႉၵေႃႈ တေလႆႈပၢႆႉတွပ်ႇ ပေႃးမီးလၢႆးၸိုဝ်ႈသဵၼ်ႈၸိုဝ်ႈ ဢၼ်ပေႃႇမႃး ဢၼ်ပိူၼ်ႈပိုၼ်ၽၢဝ်ႇဢွၵ်ႇမႃးတၢင်း ထႄႇလီႇၵရႅမ်ႇ ဢၼ်မီးၸိုဝ်ႈဝႃႈ Safe Migration ၼႆၶႃႈဢေႃႈ။ မိူဝ်ႈဝႃႈပီႈၼွင်ႉၶႃႈႁၼ် လူင်ပွင်ၸိုင်ႈၶဝ်ပိုၼ်ၽၢဝ်ႇဢွၵ်ႇမႃး မီးပႃးၸိုဝ်ႈပီႈၼွင်ႉႁဝ်းၶႃႈယဝ်ႉ ပီႈၼွင်ႉၶႃႈၸင်ႇၵွႆႈသိုဝ်ႉတူဝ်ႁိူဝ်းမိၼ် ပိူဝ်ႈတႃႇတေမိၼ်ၶဝ်ႈၶိုၼ်းမိူင်းထႆးၶႃႈလႄႈၼႆၶႃႈ။ ၶေႃႈၼႄႉၼမ်းၽိူမ်ႉတိူမ်းၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ၶၵ်ႉတွၼ်ႈမၼ်းၵေႃႈ တေလႆႈဝႃႈ သုၵ်ႉသၵ်ႉယုင်ႈယၢင်ႈ ယဝ်ႉၵေႃႈ ၵႆႉၵႆႉမီးလွင်ႈပိၼ်ႇပၢႆႇလႅၵ်ႈလၢႆႈၼႆၶႃႈဢေႃႈ။ မိူဝ်ႈဝႃႈပီႈၼွင်ႉၶႃႈ တေဢွၵ်ႇတၢင်းဢွၵ်ႇတၢင်း ဢွၵ်ႇၶၢဝ်းတၢင်းမိူဝ်ႈလႂ်သေဢမ်ႇဝႃႈ ႁႂ်ႈလႆႈတိတ်းတၢမ်းထွမ်ႇၶၢဝ်ႇငၢဝ်းၶိုတ်းတၼ်း ယူႇတႃႇသေႇသေၵမ်း ဢမ်ႇၼၼ်ၵေႃႈ တိတ်းတၢမ်းတူၺ်းၶၢဝ်ႇငၢဝ်း ၶေႃႈပိုၼ်ၽၢဝ်ႇ တီႈႁွင်ႈၵၢၼ်လူင်ပွင်ၸိုင်ႈၶဝ်ၵမ်းသိုဝ်ႈၵေႃႈလီ ၼင်ႇႁိုဝ်ပီႈၼွင်ႉၶႃႈ တေၸၢင်ႈလႆႈၶေႃႈမုၼ်းဢပ်ႉတဵတ်ႉၼၼ်ႉၼႆၶႃႈဢေႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉၵေႃႈ ႁၼ်ထိုင်ဝႃႈပဵၼ်လွင်ႈလမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၶႃႈၼေႃႈ။ မိူဝ်ႈဢမ်ႇပႆႇပဵၼ်ၼၼ်ႉၵူၺ်းၶႃႈ တီႈပီႈၼွင်ႉၶႃႈ ၸၢင်ႈႁၢင်ႈႁႅၼ်းႁႅဝ်ၵေႃႈ ၾၢင်ႉလႆႈ။ ပေႃးဝႃႈပဵၼ်မႃးယဝ်ႉၼႆၸိုင် မၼ်းၵေႃႈသုၵ်ႉသၵ်ႉၸိူင်ႉၼင်ႇဝႃႈၼၼ်ႉၼေႃႈ။ ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶႃႈၶဝ် ပေႃးတေၸၢင်ႈလႆႈႁပ်ႉႁူႉၵၼ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၼႆၶႃႈဢေႃႈ။ ဢၼ်ပိူင်ဢၼ်ၼႆႉၼႆႉၶႃႈၼႃႇ ဢမ်ႇၸႂ်ႈလႄႈဝႃႈ ပီႈၼွင်ႉႁႅင်းၵၢၼ်ဢၼ်လုၵ်ႉမိူင်းထႆးမႃးၵူၺ်း ပီႈၼွင်ႉဢၼ်လုၵ်ႉတၢင်ႇတီႈတၢင်ႇမိူင်းမႃးၵေႃႈမိူၼ်ၵၼ်ၼႃႇ လႆႈႁဵတ်းၸိူင်ႉၼႆမူတ်းၶႃႈဢေႃႈ။ ပေႃးႁဝ်းမႃးတူၺ်းၼႂ်းသိုဝ်ႇတူင်ႇဝူင်းပီႈၼွင်ႉမၢၼ်ႈၶဝ်တႄႉ ၶၢဝ်ႇၼႆႉမၼ်းၵႂႃႇႁႅင်းဢေႃႈ ပိူၼ်ႈၵေႃႈႁပ်ႉႁူႉၼမ်ၶႃႈၼႃႇ။ ၼႂ်းသိုဝ်ႇတႆးႁဝ်းတႄႉၵေႃႈ ပေႃးထၢမ်ဝႃႈမၼ်းၼမ်ႁႃႉ မၼ်းၵေႃႈဢမ်ႇပေႃးၼမ်ၼၼ်ႉၶႃႈၼႃႇ။ ၼင်ႇႁိုဝ်ပေႃးတေလႆႈႁပ်ႉႁူႉၵၼ်ၵေႃႈ သျႄးၶၢဝ်ႇႁူဝ်ၼႆႉၵႂႃႇၼမ်ၼမ်သေၵမ်းၶႃႈၼေႃႈ။ ပေႃးၼၼ် ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။